ၼႂ်း 2026 ၼႂ်းလိူၼ် 1 ဝၼ်းထီႉ 24 မိူဝ်ႈတၼ်းဝၼ်းမိူဝ်ႈၼႆႉ ၸဝ်ႈတႃႇၼ ဢၼ်လႆႈမႃးႁူမ်ႈလူႇႁူမ်ႈတၢၼ်း ႁေႃၸဝ်ႈမိူင်းႁဝ်း မိူဝ်ႈတၼ်းဝၼ်းမိူဝ်ႈၼႆႉၼေႃႈ။ ၼၢင်းမူႁွမ်ၶဝ် တင်းႁေႃတင်းႁိူၼ်း ႁေႃၼွင်လူင်ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 6000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၼၢင်းသႅင်ၸၢမ်ႇႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၵွင်းသၢင်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 7000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးတဵင်း ၼၢင်းသူၺ်ႇဢိင်ႇႁဝ်းၶဝ် ဝဵင်းၼမ်ႉၸၢင်ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ငိုၼ်း 15000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၸၢႆးၵႃႇယႃႉ ၼၢင်းႁိူၼ်းႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၼမ်ႉလီၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 10000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၸၢႆးမေႇလိယႃႉႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၵုင်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးဢေႃး ၼၢင်းယိင်းႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈသီႇၵုင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၼၢင်းထူၺ်းႁဝ်းၶဝ် တင်းႁေႃတင်းႁိူၼ်း တီႈဝၢၼ်ႈသီႇၵုင်းၼႆႉၵေႃႈ လႆႈမႃးႁူမ်ႈတၢၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးဢွင်ႇမျႃႉ ဝၢၼ်ႈသီႇၵုင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၼၢင်းမူၺ်လႅင်းႁဝ်းၶဝ် တီႈဝၢၼ်ႈၸၼ်ႇ တင်းႁေႃတင်းႁိူၼ်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးဢရိယႃႉ သႃႇမႃႉ ၼၢင်းသၢမ်ၶမ်းႁဝ်းၶဝ် တင်းႁေႃတင်းႁိူၼ်း တီႈဝၢၼ်ႈၸၼ်ႇၼႆႉၵေႃႈ လႆႈမႃးႁူမ်ႈတၢၼ်း 10000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၼၢင်းလိူၼ်ႁဝ်းၶဝ် တင်းႁေႃတင်းႁိူၼ်း တီႈဝၢၼ်ႈၸၼ်ႇၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ လုင်းသေႃးၵႃႉႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈပၢင်သမိူင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးပုင်ႇၺႃႉ ၼၢင်းသႅင်ႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈပၢင်သမိူင်းၼႆႉၵေႃႈ လႆႈမႃးႁူမ်ႈတၢၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၼၢင်းသူႇလိင်ႇ ၼၢင်းမွၼ်းႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈပၢင်သမိူင်းၼႆႉၵေႃႈ လႆႈမႃးႁူမ်ႈတၢၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၼၢင်းဢုင်ႇ ယိင်းဢွမ်သႅင်ႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၼႃးမၢင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 6000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၼၢင်းလိူၼ်ၼုမ်ႇႁွမ်ႁဝ်းၶဝ် တင်းႁေႃတင်းႁိူၼ်း ၼႃးမၢင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 2000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးဢွင်ႇထုၼ်း ၼၢင်းမျႃႉယီႇႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၵုင်းပဝ်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 10000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးၶမ်းလူႇ ၼၢင်းၽိတ်ႈႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၼွင်ၶမ်းၼႆႉၵေႃႈ လႆႈမႃးႁူမ်ႈတၢၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးၼၼ်ႇတိယႃႉ ၼၢင်းသႃႇႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၼွင်လိူဝ်ႇၼႆႉၵေႃႈ လႆႈမႃးႁူမ်ႈတၢၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ လုင်းသၢင်းယႃႇမႃႉ မႄႈသၢင်းသိုဝ်ႈႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈပုင်ႇၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 20000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ လုင်းတီႈပႃႈလူင်ႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၵွင်းသၢင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 2000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ပီႈၸၢႆး ၼၢင်းမူႇဢွမ်သႅင်ႁဝ်းၶဝ် တင်းႁေႃတင်းႁိူၼ်း ယူႇဝၢၼ်ႈၼမ်ႉလိၼ်းၼႆႉၵေႃႈ လႆႈမႃးႁူမ်ႈတၢၼ်း 20000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ လုင်းပၼ်ႇတႃႉ ဝၢၼ်ႈပၢင်သမိူင်းႁဝ်းၶဝ် တင်းႁေႃတင်းႁိူၼ်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ လုင်းထုၼ်းဢူး ႁူဝ်ၼွင်လူင်ႁဝ်းၶဝ် တင်းႁေႃတင်းႁိူၼ်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၼၢင်းလိူၼ်ၶမ်းႁဝ်းၶဝ် တင်းႁေႃတင်းႁိူၼ်း တီႈယူႇၵုင်းပဝ်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးမူၼ်းလိူၼ်ႁဝ်းၶဝ် တင်းႁေႃတင်းႁိူၼ်း တီႈယူႇၵွင်းသၢင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 2000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးဝၼ်းလႅင်းႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၵွင်းသၢင်းၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 2000 ၵျၢပ်ႈ။ လိူဝ်ၼႆႉမဝ်ႇၵႃး လုင်းပၢၼ်း ပႃႈထွၼ်းႁဝ်းၶဝ် တင်းႁေႃတင်းႁိူၼ်း တီႈယူႇၵွင်းသၢင်းၼႆႉၵေႃႈ လႆႈမႃးႁူမ်ႈတၢၼ်း 1000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၼၢင်းမူၼ်းဢေး တီႈယူႇဝၢၼ်ႈတႆးၵၢဝ်ၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ငိုၼ်း 10000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးပီး တီႈယူႇဝၢၼ်ႈတႆးၵၢဝ် တီႈဝဵင်းၼမ်ႉၸၢင်ၼႆႉၵေႃႈ လႆႈမႃးႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ပႃႈထုၼ်းႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၼမ်ႉတုၼ်ၼႆႉၵေႃႈ လႆႈမႃးႁူမ်ႈတၢၼ်း 6000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၼၢင်းမျႃႉတီႇႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈၼမ်ႉတုၼ် လႆႈမႃးႁူမ်ႈလူႇႁူမ်ႈတၢၼ်းၼႆႉၵေႃႈ 6000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၸၢႆးၼွႆႉ ၼၢင်းပီးၶူႁႆးႁဝ်းၶဝ် တင်းႁေႃတင်းႁိူၼ်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ငိုၼ်း 5000 ၵျၢပ်ႈ။ လိူဝ်ၼႆႉမဝ်ႇၵႃး သမ်ႉမီးမႃးထႅင်ႈ ၸၢႆးတီႇမႃႇ ၼၢင်းထီးႁဝ်းၶဝ် တင်းႁေႃတင်းႁိူၼ်း တီႈယူႇဝၢၼ်ႈၼႃးမၢင်းၼႆႉၵေႃႈ လႆႈမႃးႁူမ်ႈတၢၼ်း 6000 ၵျၢပ်ႈ။ လိူဝ်ၼႆႉဢမ်ႇၵႃး လႆႈမႃးႁူမ်ႈလူႇႁူမ်ႈတၢၼ်း မႄႈပႃႈသိင်ႇႁဝ်းၶဝ် တီႈယူႇဝၢၼ်ႈမူင်ႈၼႆႉၵေႃႈ လႆႈမႃးႁူမ်ႈတၢၼ်း 1000 ၵျၢပ်ႈ။ လိူဝ်ၼႆႉမဝ်ႇၵႃး ၸၢႆးၼၼ်ႇတႃႉ ဝၢၼ်ႈၼႃးမၢင်းႁဝ်းၶဝ် တင်းႁေႃတင်းႁိူၼ်းၼႆႉၵေႃႈ လႆႈမႃးႁူမ်ႈတၢၼ်း 10000 ၵျၢပ်ႈ။ လိူဝ်ၼႆႉ မႃးၵႃႈ သမ်ႉမီးမႃးထႅင်ႈ လုင်းမူးလိင်ႇႁဝ်းၶဝ် တီႈယူႇဝၢၼ်ႈၵဵင်းၶမ်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ငိုၼ်း 5000 ၵျၢပ်ႈၼႆၼေႃႈ။ တီႈဢၼ်လႆႈလူႇႁူမ်ႈလူႇႁူမ်ႈတၢၼ်း တီႈႁႃႁဵတ်းႁေႃႁၢင်ႈႁေႃၸဝ်ႈမိူင်းၼႆၶႃႈၼေႃႈ။ လိူဝ်ၼႆႉ မႃးၵႃႈ ၸဝ်ႈတႃႇၼ ဢၼ်လူႇမႃးၸဝ်ႈမိူင်းႁဝ်းၼေႃႈ ပေႃႈသၢင်ႇၸၢင်းမိၼ်းဢွင်ႇႁဝ်းၶဝ် မႄႈသၢင်ႇၸိင်ႇၼုႁဝ်းၶဝ် တင်းႁေႃတင်းႁိူၼ်း ၸဝ်ႈသၢင်ႇဢွင်ႇၶိူဝ်း ၸူဝ်ႈၶၢဝ်းမိူင်းထႆးၼႆႉ ၶဝ်ပေႃႈမႄႈလုၵ်ႈတင်းႁိူၼ်းၼၼ်ႉၼႆႉၵေႃႈ လႆႈမႃးလူႇမႃးၸဝ်ႈဝၢၼ်ႈၸဝ်ႈမိူင်းတူဝ်ၼိုင်ႈၼေႃႈ။ ဢိၵ်ႇတင်း ၸၢႆးၸွမ် ၼၢင်းမူၼ်းလႅင်းႁဝ်းၶဝ် တင်းႁေႃတင်းႁိူၼ်း ပွၵ်ႉမၢႆ 3 ဝဵင်းလၢႆးၶႃႈၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း။ လိူဝ်ၼၼ်ႉ မႃးၵႃႈ သမ်ႉမီးတင်း လုင်းၶမ်းပႃႇမၢတ်ႈႁဝ်းၶဝ် တင်းႁေႃတင်းႁိူၼ်း တီႈယူႇၼွင်ၶမ်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ႁေႃၸဝ်ႈမိူင်းၼႆႉ 10,000 ၵျၢပ်ႈၼႃႇၶႃႈ။ လိူဝ်ၼၼ်ႉ မႃးၵႃႈ လုင်းၸၢင်းဢုင်ႇ ပႃႈၸၢင်းၸၢမ်ႇႁဝ်းၶဝ် လုင်းၸၢင်းဢုင်း ပႃႈၸၢင်းၸၢမ်ႇႁဝ်းၶဝ် တင်းႁေႃတင်းႁိူၼ်း ဢၼ်ၼႆႉၵေႃႈ တီႈဝၢင်းၼႂ်းပၢင်ႇပဵင်းၼႆႉၵေႃႈ လႆႈမႃးလူႇတၢၼ်း 100,000 ၼႆၶႃႈၼေႃႈ။ လိူဝ်ၼၼ်ႉ မႃးၵႃႈ ၸၢႆးၼၼ်ႉတေႃႇ ၼၢင်းမွၼ်းႁဝ်းၶဝ် တင်းႁေႃတင်းႁိူၼ်း ပၢင်ႇပဵင်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း တၢင်ႇငိုၼ်း 30,000။ လိူဝ်ၼၼ်ႉ မႃးၵႃႈ သမ်ႉမီးတင်း မႄႈထဝ်ႈၶွင်ႁဝ်းၶဝ် တင်းႁေႃတင်းႁိူၼ်း ဝၢၼ်ႈပၢင်ႇပဵင်းၼႆႉၵေႃႈ လႆႈမႃးႁူမ်ႈလူႇႁူမ်ႈတၢၼ်း 10,000။ လိူဝ်ၼၼ်ႉ မႃးၵႃႈ ၸိူဝ်းဢၼ်ၵႃႈပီႈၵႃႈၼွင်ႉ လႆႈမႃးႁူမ်ႈလူႇႁူမ်ႈတၢၼ်း ႁေႃၸဝ်ႈမိူင်းႁဝ်း မိူဝ်ႈတၼ်းဝၼ်းမိူဝ်ႈၼႆႉ မိူဝ်ႈႁဝ်းႁဵတ်းႁၢင်ႈၼၼ်ႉလႄႈသင် ဢၼ်ႁူမ်ႈ ၵႃႈၵႃႈမႃးမႃး လႆႈမႃးႁူမ်ႈလူႇႁူမ်ႈတၢၼ်း ၸိူဝ်းၼၼ်ႉလႄႈသင် ၼႆ ဢၼ်ၵႃႈပီႈၵႃႈၼွင်ႉ လႆႈႁူမ်ႈလူႇႁူမ်ႈတၢၼ်း ဝၼ်းမိူဝ်ႈၼႆႉလႄႈသင် ၼႆၵေႃႈ ၶႅၼ်းတေႃႈဢွၼ်ၵၼ် ပႂ်ႉႁူမ်ႈလူႇႁူမ်ႈတၢၼ်း ၸွမ်းႁဝ်းၶႃႈ သေၵမ်း ဢမ်ႇႁိုင်ၼၢၼ်းႁဝ်းၶႃႈ ၼႆၵေႃႈ တေလူႇတၢၼ်း ၼႆၶႃႈၼေႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶဝ် ပႂ်ႉႁူမ်ႈလူႇႁူမ်ႈတၢၼ်း ၸွမ်းႁဝ်းသေၵမ်း ၼႆၶႃႈ။ ဢၼ်ႁဝ်းၶႃႈ လႆႈႁဵတ်းသၢႆမၢႆဝႆႉ ၸွမ်းတၢင်းၼၼ်ႉ ဢၼ်ပီႈၼွင်ႉႁဝ်းၶႃႈ လႆႈမႃးႁူမ်ႈလူႇႁူမ်ႈတၢၼ်း ၸွမ်းႁဝ်းၶႃႈၼႆၵေႃႈ ဢၼ်လႆႈဢၢၼ်ႇၵႂႃႇၼႆႉ သုတ်းသဵင်ႈမွၵ်ႈၵႃႈၼႆႉ ၼႆၶႃႈၼေႃႈ။ ဢၼ်ၼၼ်ႉ ပီႈၼွင်ႉဢၼ်ၸႃႉ ဢၼ်လႆႈတႅမ်ႈၸိုဝ်ႈတႅမ်ႈသဵင်ၼၼ်ႉၼႆၵေႃႈ ဝႆႉၸႂ်ယႂ်ႇယႂ်ႇယၢဝ်းယၢဝ်းသေလႄႈ လူႇတၢၼ်းၵႂႃႇၼႆ ဢမ်ႇပဵၼ်သင်ၶႃႈ။ ပီႈၼွင်ႉႁဝ်းၶႃႈ ဝၢၼ်ႈၸႅၼ်ႇ တင်းဝၢၼ်ႈတင်းၼႃးၼႆၵေႃႈ ဢွၼ်ၵၼ်မႃးလူႇမႃးလွင်း တင်းယႂ်ႇတင်းၼမ်။ ပီႈၼွင်ႉႁဝ်းၶႃႈ ၼွင်ၶမ်းၼႆၵေႃႈ ဢွၼ်ၵၼ်မႃးလူႇ တင်းဝၢၼ်ႈတင်းၼႃး။ ပီႈၼွင်ႉႁဝ်းၶႃႈ ၼမ်ႉလိၼ်းၼႆၵေႃႈ ဢွၼ်ၵၼ်မႃးလူႇ တင်းဝၢၼ်ႈတင်းၼႃး။ ၸႃႉၼႆႉ တင်းသဵင်ႈၼႆၵေႃႈ ႁဝ်းၶႃႈဢမ်ႇလႆႈဢဝ်သၢႆမၢႆသဵင်ၼႆၶႃႈၼႃႇ။ ဢၼ်ၼႆႉမၼ်းပဵၼ် ဢၼ်ႁဝ်းၶႃႈလႆႈလူႇၶၢမ်ႇဝႆႉ ၸွမ်းတၢင်းၼၼ်ႉၼႃႇလႄႈ ႁဝ်းၶႃႈဢၢၼ်ႇဢွၵ်ႇဝႃႈၵႃႈၼႆႉၼႆ ၶႅၼ်းတေႃႈႁၢၼ်ႉၸႂ်လူႇတၢၼ်းၵႂႃႇ တင်းမူတ်းတင်းသဵင်ႈၼႆ ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ ဢၼ်ပဵၼ်မႃးႁူမ်ႈလူႇႁူမ်ႈတၢၼ်း ၸွမ်းၸၢႆးယွတ်ႈၽိူဝ်ၼုမ်ႇႁဝ်းၶႃႈ ၸဝ်ႈဝၢၼ်ႈၸဝ်ႈမိူင်းမႂ်ႇႁဝ်းၶႃႈၼႆႉၼႆ ႁႂ်ႈပဵၼ်တႃႇၼၵုသူဝ်ႇ ဢွၼ်ႁွတ်ႈဢွၼ်ထိုင် တီႈၵတ်းတီႈယဵၼ် ႁႂ်ႈလႆႈလီလႆႈပဵၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းတီႈၶႃႈ။ ဢေႃႈၶႃႈ ဝႆႉမွၵ်ႈၵႃႈၼႆႉၵွၼ်ႇၶႃႈ။